တႆးသွင်ၸုမ်း ၶဵဝ်ၵူၼ်း မႂ်ႇသုင်ၶႃႈ။ ၼၢမ်ၼႆႉ မၼ်းတေၵုပ်ႉၵုပ်ႉသႅပ်ႇလႄႈ မႃးႁဝ်း မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၶႃႈ သြႃႇၶူးမိူင်းလီ ပေႃႈမေႃမိူင်းလီ တေမႃးဢဝ် ၽၢင်ႉသတိ ႁႃႈမဵဝ်း မိူဝ်ႈတိုၵ်ႉၵိၼ်ၶဝ်ႈယဝ်ႉမႂ်ႇမႂ်ႇ ယႃႇပေႁဵတ်းၸိူင်ႉၼႆ ႁႃႈမဵဝ်းၶႃႈ။ ပေႃးတေဝႃႈ ႁူဝ်ၶေႃႈဝႃႈ ပၢႆးယူႇလီ ၼႆၵေႃႈလႆႈ။ ဝႆႉသတိၽၢင်ႉၵၼ်ၶႃႈ။ ၵိၼ်ၶဝ်ႈတိုၵ်ႉယဝ်ႉယဝ်ႉၼၼ်ႉ ႁၢမ်ႈႁဵတ်းႁႃႈမဵဝ်းၼႆႉၼႃႇၶႃႈ။ ပေႃးဝႃႈႁဝ်းတိုၵ်ႉၵိၼ်ၶဝ်ႈတွင်ႉၵႂ်ႈ ၵိၼ်ၶဝ်ႈယဝ်ႉမႂ်ႇမႂ်ႇၼၼ်ႉ ႁႃႈမဵဝ်းၼႆႉ ယႃႇပေႁဵတ်းလႃးလႃး။ မၼ်းတေပဵၼ်ၸိူင်ႉႁိုဝ်ၼႆ ၶႃႈတေလၢတ်ႈၼႄ တီႈပွင်ႇမၼ်းၶႃႈဢေႃႈ။ ၵိၼ်ၶဝ်ႈယဝ်ႉ ယႃႇပေႁဵတ်းၸိူင်ႉၼႆၵမ်းလဵဝ်ၶႃႈ။ မီးႁႃႈမဵဝ်းၶႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈ ပေႃးႁဝ်းၵိၼ်တၢင်းၵိၼ်ယဝ်ႉ ၵိၼ်ၶဝ်ႈ ၵိၼ်ၽၵ်း ၵိၼ်ဢႃႁၢၼ် ၵိၼ်ၶဝ်ႈသွႆး ၵိၼ်ၶဝ်ႈသဵၼ်ႈ ပေႃးႁဝ်းၵိၼ်ၶဝ်ႈ ဢမဵဝ်းမဵဝ်းဢႃႉ ပေႃးဝႃႈၵိၼ်တၢင်းၵိၼ်ယဝ်ႉၼႆ ယႃႇပေၵိၼ် ၼမ်ႉဢတ်းလူမ်းၶႃႈၼႃႇ။ ယႃႇပေၵိၼ်ၼမ်ႉဢတ်းလူမ်း။ ၼမ်ႉဢတ်းလူမ်းၼႆႉ တေႁဵတ်းႁႂ်ႈပဵၼ်တွင်ႉၸဵပ်းတွင်ႉၵႅၼ်ႇ တေႁဵတ်းႁႂ်ႈၵႅတ်ႉယူႇၼႂ်းႁူင်းၶဝ်ႈ ႁႄႉလႄႈ ပဵၼ်ဢၸၢမ်ႇၵေႇ ပဵၼ်ဢၸၢမ်ႇၵေႇ ယဝ်ႉၵေႃႈ ပဵၼ်တွင်ႉသတ်ႉ တွင်ႉၵပ်ႉ တွင်ႉယိုင်ႈ မီးၵႅတ်ႉယူႇၼႂ်းထူင်ၶဝ်ႈ ထူင်ဢႃႁၢၼ် ႁဵတ်းၼႆၶႃႈ။ ပေႃးၸိူင်ႉၼၼ် ပေႃးၵိၼ်တၢင်းၵိၼ်ယဝ်ႉ ယႃႇပေၵိၼ်ၼမ်ႉဢတ်းလူမ်းၸွမ်းၶႃႈၼႃႇ။ ၼမ်ႉဢတ်းလူမ်းၼႆႉ ပေႃးတေၵိၼ်ၵေႃႈ လူဝ်ႇလႆႈၵိၼ်မိူဝ်ႈပႆႇၵိၼ်ၶဝ်ႈၶႃႈ။ ပေႃးဝႃႈၵိၼ်တၢင်းၵိၼ်ယဝ်ႉတႄႉ ယႃႇပေၵိၼ်ၸွမ်းၶႃႈၼႃႇ။ မၼ်းၵေႃႈႁဵတ်းႁႂ်ႈပဵၼ်လွင်ႈၵိတ်ႇၶႂၢင်ၼႂ်းႁူင်းၶဝ်ႈၶႃႈ ၼႂ်းႁူင်းဢၸႃႇၶႃႈ။ ၶေႃႈထီႉသွင်ၶႃႈၼေႃႈ ၶေႃႈထီႉသွင်သမ်ႉ ပေႃးဝႃႈၵိၼ်ၶဝ်ႈယဝ်ႉၼႆ ယႃႇပေၵိၼ်ၼမ်ႉၼမ်ၶႃႈ။ ပေႃးႁဝ်းၶႂ်ႈၵိၼ်ၼမ်ႉၼမ်ၼႆ ႁဝ်းလူဝ်ႇၵိၼ်ၼမ်ႉဢွၼ်တၢင်း မိူဝ်ႈဢမ်ႇပႆႇၵိၼ်ၶဝ်ႈ။ မိူဝ်ႈႁဝ်းတွင်ႉမႆႈၶဝ်ႈ မိူဝ်ႈႁဝ်းဢမ်ႇပႆႇလႆႈၵိၼ်ၶဝ်ႈၼၼ်ႉ ႁဝ်းၵိၼ်ၼမ်ႉ ၼိုင်ႈၵွၵ်း သွင်ၵွၵ်းၵေႃႈ ၵိၼ်လႆႈၶႃႈ မိူဝ်ႈႁဝ်းဢမ်ႇပႆႇၵိၼ်ၶဝ်ႈၼႃႇ။ ၵူၺ်းၵႃႈ ပေႃးၵိၼ်ၶဝ်ႈယဝ်ႉ ယႃႇပေၵိၼ်ၼမ်ႉၼမ်ၶႃႈၼႃႇ။ ႁႂ်ႈၵိၼ်ဢိတ်းဢွၼ်ႇၼိုင်ႈၵူၺ်း။ ၵိၼ်မွၵ်ႈႁႂ်ႈလၢင်ႉပၢၵ်ႇ လၢင်ႉၶေႃး လၢင်ႉလိၼ်ႉ လၢင်ႉၶဵဝ်ႈၵၼ်ၼၼ်ႉၼႃႇ။ ၵိၼ်ဢိတ်းဢွၼ်ႇၵူၺ်းၼႃႇ ယႃႇပေၵိၼ်ၼမ်။ ႁဵတ်းသင်လႄႈ ပေႃးၵိၼ်ၼမ်ၼႆ ပဵၼ်ၸိူင်ႉႁိုဝ်။ ပေႃးၵိၼ်ၼမ်ၼႆ မၼ်းမိူၼ်ၸိူင်ႉၼင်ႇဝႃႈ ၵႂႃႇလၢင်ႉ ႁဵတ်းႁႂ်ႈ ၵိရိယႃႇၽၵ်း ဢၼ်ဝၢၼ်ဝၢၼ် တီႈႁဝ်းၵိၼ်ၶဝ်ႈၵႂႃႇၼၼ်ႉ ထၢတ်ႈဝီႇတႃႇမိၼ်ႇ မၼ်းတေဢမ်ႇမီးသင်ယဝ်ႉၶႃႈ။ ထၢတ်ႈဝီႇတႃႇမိၼ်ႇ မၼ်းတေလူႉလႅဝ်ပႅတ်ႈမူတ်းဢႃႉ ၼႃႇ။ ပေႃးႁဝ်းၵိၼ်ၶဝ်ႈယဝ်ႉ ပေႃးႁဝ်းၵိၼ်ၼမ်ႉၼမ်ၼမ် ၸွမ်းပႅတ်ႈၼႆ ၵိၼ်ၵႃႈႁိုဝ်ၵေႃႈ မၼ်းပဵၼ်ႁႅင်း မၼ်းမီးထၢတ်ႈဝီႇတႃႇမိၼ်ႇၼႆႉ ၵွပ်ႈပိူဝ်ႈဝႃႈ ၼမ်ႉၼၼ်ႉ ၶဝ်ႈၵႂႃႇယႃႉပႅတ်ႈ ႁဵတ်းႁႂ်ႈ ဢၸႃႇဢႃႇႁႃႇရ ၼႂ်းတွင်ႉၼၼ်ႉ ၸၢင်ပႅတ်ႈမူတ်းၶႃႈ။ ပေႃးၸိူင်ႉၼၼ် ၶေႃႈထီႉသွင်ၼႆႉဝႃႈ ပေႃးၵိၼ်ၶဝ်ႈယဝ်ႉ ယႃႇပေၵိၼ်ၼမ်ၼမ်ၼႃႇ။ ပေႃးၵိၼ်ၶဝ်ႈယဝ်ႉ ယႃႇပေၵိၼ်ၼမ်ၼမ် ၵိၼ်ဢိတ်းၵူၺ်း။ ၼမ်ႉယႃႇပေၵိၼ်ၼမ်ၶႃႈ ၵိၼ်ဢိတ်းၵူၺ်း။ ပေႃးဝႃႈၶႂ်ႈၵိၼ်ၼမ်ႉၼမ်ၼမ်ၼႆၵေႃႈ ၵိၼ်မိူဝ်ႈပႆႇၵိၼ်ၶဝ်ႈၼၼ်ႉၶႃႈၼႃႇ။ ၵိၼ်မိူဝ်ႈပႆႇၵိၼ်ၶဝ်ႈ။ ယဝ်ႉထႅင်ႈမဵဝ်းၼိုင်ႈၶႃႈ။ ပေႃးဝႃႈၶႂ်ႈၵိၼ်မၢၵ်ႇမႆႉမၢၵ်ႇတွၵ်ႇ ပေႃးၼႆၵေႃႈ ၶႂ်ႈၵိၼ်ၽၵ်းၼမ်ၼမ် ပေႃးၼႆ ႁႂ်ႈၵိၼ် မိူဝ်ႈပႆႇၵိၼ်ၶဝ်ႈၶႃႈၼႃႇ။ မိူဝ်ႈပႆႇၵိၼ်ၶဝ်ႈၼႆႉ ၵိၼ်မၢၵ်ႇမႆႉမၢၵ်ႇတွၵ်ႇၼမ်ၼမ် ၵိၼ်ၽၵ်းၼမ်ၼမ် လႆႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၼႂ်းလမ်းသႆႈၵူၼ်းႁဝ်းၼႆႉ မၼ်းတေလႆႈလုတ်ႇၸိုမ်းဢဝ်ၶၢဝ်းတၢင်း 2 ၶိုပ်ႈ မႂ်ႇမႂ်ႇ မိူဝ်ႈႁဝ်းတေၵိၼ်ဢႃႁၢၼ်ၼၼ်ႉၶႃႈ။ ႁဝ်းၵိၼ်ဢႃႁၢၼ် ဢႃႁႃရတၢင်းၵိၼ် ဢၼ်ၶႅမ်ႉၶႅမ်ႉမၼ်း ဢွၼ်တၢင်းသုတ်း ၵေႃႈတေလႆႈလုတ်ႇၸိုမ်းၵႂႃႇပဵၼ် ထၢတ်ႈဝီႇတႃႇမိၼ်ႇ ၼႂ်းတူဝ်ၵူၼ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶႂ်ႈၵိၼ်မၢၵ်ႇမႆႉၵေႃႈ ႁႂ်ႈၵိၼ်မၢၵ်ႇမႆႉယဝ်ႉ ၸင်ႇၵွႆႈၵိၼ်ၶဝ်ႈ။ ပေႃးၶႂ်ႈၵိၼ်ၼမ်ႉၼမ်ၼမ်ၼႆၵေႃႈ ၵိၼ်ၼမ်ႉသွင်ၵွၵ်း ဢိမ်ႇဢိမ်ႇယဝ်ႉ ၸင်ႇၵွႆႈၵိၼ်ၶဝ်ႈ။ ၸိူင်ႉၼႆၼႆႉ တေပဵၼ်လွင်ႈႁဵတ်းႁႂ်ႈၵိၼ်တၢင်းၵိၼ်ယဝ်ႉၵေႃႈ လႆႈၽွၼ်းလီ မီးဝီႇတႃႇမိၼ်ႇ ပဵၼ်ဢဵၼ်ပဵၼ်ႁႅင်း ပဵၼ်လိူတ်ႈပဵၼ်ႁႅင်း တူဝ်ၶိင်းၵူၼ်းႁဝ်းၶႃႈ မီးလွင်ႈယူႇလီၵႅၼ်ႇၶႅင်ၶႃႈ။ ၵမ်းၼႆႉသမ်ႉ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ပေႃးၵိၼ်ၶဝ်ႈယဝ်ႉ ယႃႇပေၼွၼ်းၶႃႈ။ ပေႃးၵိၼ်ၶဝ်ႈယဝ်ႉ တွင်ႉၵႂ်ႈတွင်ႉသတ်း ယႃႇပေၼွၼ်းလႃးလႃး။ ပေႃးၵိၼ်ၶဝ်ႈယဝ်ႉ လူဝ်ႇလႆႈပႆတၢင်းဝဝ်ဝဝ် ပႆၵႂႃႇပႆမႃး 50 ယၢင်ႈ ပႆၵႂႃႇပႆမႃး ပႆထိူင်းထိူင်း ပႆလွႆးလွႆး ပႆလီလီ ပႆၵႂႃႇပႆမႃး 50 ယၢင်ႈ ဢသၢၵ်ႈယူႇ 100 ပီၶႃႈၼႃႇ။ ပေႃးၵိၼ်ယဝ်ႉတႄႉ ယႃႇပေၼွၼ်းလႃးလႃး။ ပေႃးၵိၼ်ယဝ်ႉ တွင်ႉၵႂ်ႈဝႃႈ ၼွၼ်းပႅတ်ႈ ပေႃးၼႆၼႆႉ ဢမ်ႇလီၼႃႇ။ ၸၢင်ႈပဵၼ်သင်ၶႃႈ ပေႃးၵိၼ်ၶဝ်ႈယဝ်ႉၼွၼ်း။ ပေႃးၵိၼ်ၶဝ်ႈဢိမ်ႇႁေၵေႃႈၼွၼ်းၼႆႉ ပဵၼ်ယေႃးၵႃႇ ၵူတ်ႇလႆယွၼ်ႉၼႃႇၶႃႈ။ ၵူတ်ႇလႆယွၼ်ႉ ၵႂၢမ်းတႆးႁဝ်း ၵူတ်ႇလႆယွၼ်ႉၼႆႉ ပဵၼ်ၶေႃႈၵႂၢမ်းမႂ်ႇၶႃႈၼေႃႈ။ တေလၢတ်ႈၼႄတီႈပွင်ႇၶႃႈၼႃႇ။ ပေႃးႁဝ်းၼွၼ်းၵၢင်ၶိုၼ်း ၶေႃးမႆႈ၊ ပေႃးၶေႃးမႆႈယဝ်ႉၵေႃႈ ဢႃႁႃရတၢင်းၵိၼ်ၼႂ်းတွင်ႉၼၼ်ႉ တေလုၵ်ႉဢဝ်ၼႂ်းႁူင်းၶဝ်ႈႁေၵေႃႈ ဢွၵ်ႇၶိုၼ်ႈမႃးၶိုၼ်းၼႂ်းၶေႃးၶႃႈ။ ၶိုၼ်းဢွၵ်ႇမႃးတၢင်းၵွင်းၶူႈလင် ၶိုၼ်းဢွၵ်ႇမႃးတၢင်းသူပ်းၶိုၼ်းၶႃႈ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၵူတ်ႇလႆယွၼ်ႉၼႃႇၶႃႈၼႃႇ၊ ၵူတ်ႇလႆယွၼ်ႉ။ ပေႃးဝႃႈပဵၼ်မႃးၼႆၵေႃႈ ပဵၼ်မိူဝ်ႈႁဝ်းၼွၼ်းလပ်း၊ ပေႃးၼွၼ်းလပ်းယဝ်ႉၵေႃႈ တၢင်းၵိၼ်တၢင်းယမ်ႉ တီႈလူင်းၵႂႃႇၼႂ်းႁူင်းၶဝ်ႈၼၼ်ႉ ၶိုၼ်းၶိုၼ်ႈမႃးၶိုၼ်းတၢင်းၶေႃး၊ ၶိုၼ်းၶိုၼ်ႈမႃး ၶေႃးပေႃးသႅပ်ႇၶႃႈ။ ယဝ်ႉၵေႃႈ ၶိုၼ်ႈမႃးၶိုၼ်းတၢင်းသူပ်းၶိုၼ်းၶႃႈ၊ မႃးဢွၵ်ႇၶိုၼ်းတၢင်းၶူႈလင် မႃးဢွၵ်ႇတၢင်းသူပ်းၶိုၼ်း။ ပဵၼ်ယေႃးၵႃႇၸိူင်ႉၼၼ်ၶႃႈ။ ပေႃးဝႃႈၵိၼ်ၶဝ်ႈၵိၼ်တၢင်းၵိၼ်ဢိမ်ႇယဝ်ႉႁေ တွင်ႉၵႂ်ႈၵႂႃႇၼွၼ်းၵမ်းလဵဝ်ၼႃႇ။ ပေႃးႁိုင်မႃးပဵၼ်ယေႃးၵႃႇ ၵူတ်ႇလႆယွၼ်ႉၶႃႈ။ ၵမ်းၼႆႉသမ်ႉ ၶေႃႈထီႉသီႇၶႃႈ။ ၶေႃႈထီႉသီႇၼႆႉ ပေႃးၵိၼ်ၶဝ်ႈယဝ်ႉ ႁၢမ်ႈဢၢပ်ႇၼမ်ႉၼႃႇ။ ပေႃးၵိၼ်ၶဝ်ႈယဝ်ႉ ၵႂႃႇဢၢပ်ႇၼမ်ႉ ဢၸႃႇဢမ်ႇပႆႇၵႄႇ ဢႃႁႃရဢမ်ႇပႆႇလႅဝ် တၢင်းၵိၼ်ဢမ်ႇပႆႇယွႆႈ ႁၢမ်ႈဢၢပ်ႇၼမ်ႉ။ ပေႃးၵိၼ်ၶဝ်ႈၵိၼ်ၽၵ်းယဝ်ႉ ႁၢမ်ႈဢၢပ်ႇၼမ်ႉၼႃႇ။ ပေႃးဢၢပ်ႇၼမ်ႉၼႆ မၼ်းပဵၼ်သင်ၶႃႈလႃႇၼႆ ပေႃးႁိုင်မႃးၼႆ ပဵၼ်တၢႆၽၢၵ်ႇ ပဵၼ်တၢႆၽၢၵ်ႇ။ ၵွပ်ႈပိူဝ်ႈထၢတ်ႈ ဢၼ်တႃႇတေလုတ်ႇၸိုမ်းဢဝ်ဢႃႁၢၼ်ၼႂ်းတွင်ႉ မၼ်းလုတ်ႇၸိုမ်းလႆႈၼႃႇ၊ မၼ်းလုတ်ႇၸိုမ်းလႆႈ။ ပေႃးဝႃႈဢၢပ်ႇၼမ်ႉၼႆ မၼ်းႁိုတ်ႉပႅတ်ႈဢႃႉၼႃႇ၊ မၼ်းႁိုတ်ႉပႅတ်ႈဢႃႉ။ ႁဝ်းၵိၼ်တၢင်းၵိၼ် ၵိၼ်ဢၼ်လီဢၼ်ဝၢၼ် ၵိၼ်ၼိူဝ်ႉၵိၼ်ပႃၵေႃႈ မၼ်းပဵၼ်ႁႅင်းတူဝ်ႁဝ်းလႆႈဢႃႉ၊ မၼ်းလုတ်ႇၸိုမ်းလႆႈဢႃႉၶႃႈ။ မၼ်းတေၵိုတ်းပႅတ်ႈၵမ်းလဵဝ်ၶႃႈ။ တႃႇတေလုတ်ႇၸိုမ်းၵႂႃႇပဵၼ်ထၢတ်ႈဝီႇတႃႇမိၼ်ႇ ၸွမ်းၼိူဝ်ႉလိူတ်ႈၼၼ်ႉ မၼ်းၸုတ်ႇ မၼ်းလုတ်ႇလႆႈဢႃႉ။ ၵမ်းၼႆႉ သိုပ်ႇၵႂႃႇထႅင်ႈၶေႃႈထီႉႁႃႈၶႃႈ။ ၶေႃႈထီႉႁႃႈ ၼႂ်းၶေႃႈထီႉႁႃႈၼႆႉၵေႃႈ ပေႃးၵိၼ်ၶဝ်ႈယဝ်ႉၼႃႇ ပေႃးၵိၼ်ၶဝ်ႈယဝ်ႉ လူဝ်ႇလႆႈၵိၼ်ပၼ်ၼမ်ႉ ၼမ်ႉသႂ်သႂ် ၼမ်ႉလီလီၸိူင်ႉၼႆၶႃႈၼႃႇ။ ပေႃးၵိၼ်ၶဝ်ႈယဝ်ႉၼႃႇ ပေႃးၵိၼ်ၶဝ်ႈယဝ်ႉ ႁၢမ်ႈၵိၼ်ၼမ်ႉၼဵင်ႈၶူမ်။ ၼမ်ႉၼဵင်ႈၶူမ်ၶူမ် ႁၢမ်ႈၵိၼ်။ ပေႃးဝႃႈၵိၼ်ၼမ်ႉၼဵင်ႈၶူမ်ၶူမ်ၵမ်းလဵဝ် ပေႃး ဢႃႁၢၼ် ဢႃႁႃရ ဢၼ်ႁဝ်းၵိၼ်လူင်းၵႂႃႇၼႂ်းတွင်ႉႁဝ်းၼၼ်ႉ ပဵၼ်ၼိူဝ်ႉ ပဵၼ်ပႃ ပဵၼ်ၶဝ်ႈလီၽၵ်းဝၢၼ် ဢၼ်ၼင်ႇႁဝ်းၵိၼ်လူင်းၵႂႃႇၼၼ်ႉ ပေႃးႁဝ်းသမ်ႉၵိၼ်ဢိမ်ႇယဝ်ႉႁိုဝ် ၵိၼ်ၼမ်ႉၼဵင်ႈၶူမ်ၸွမ်းပေႃးၼႆ မၼ်းၵေႃႈဢမ်ႇပဵၼ်ဝီႇတႃႇမိၼ်ႇသင် မၼ်းဢမ်ႇလူတ်ႇၸိုမ်းလႆႈတဵမ်တီႈၼႃႇ။ ၵွပ်ႈပိူဝ်ႈဝႃႈ ၼဵင်ႈၼႆႉၽၢတ်ႇ ၼဵင်ႈၼႆႉၽၢတ်ႇ မၼ်းၵေႃႈႁိုတ်ႉပႅတ်ႈၼႃႇ ႁဵတ်းႁႂ်ႈဢၼ်လူတ်ႇၸိုမ်းၼၼ်ႉ ၶႅင်တူဝ်ပႅတ်ႈၵမ်းလဵဝ်ၶႃႈ။ မိူၼ်ၸိူင်ႉမၼ်းပဵၼ်ၼမ်ႉၶႅင်ပႅတ်ႈဢႃႉ။ ၵမ်းၼႆႉ လိူတ်ႈၵူၼ်းႁဝ်း တႃႇတေလူတ်ႇၸိုမ်းဝီႇတႃႇမိၼ်ႇ ထၢတ်ႈဢႃႁၢၼ် ဢႃႁႃရၼႂ်းတွင်ႉႁဝ်း ၵႂႃႇလဵင်ႉၸွမ်းသဵၼ်ႈလိူတ်ႈလဵၵ်ႉလဵၵ်ႉ ဢၼ်ၵႂႃႇလဵင်ႉဢွၵ်းဢေႃ သမွင် ႁူဝ်ၸႂ် တပ်း ၸိူဝ်းၼၼ်ႉ မၼ်းလူတ်ႇၵႂႃႇဢမ်ႇလႆႈဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵိၼ်ၶဝ်ႈယဝ်ႉ ယႃႇပေၵိၼ်ၼမ်ႉၼဵင်ႈၶူမ်ၶႃႈၼႃႇ။ ၼမ်ႉၼဵင်ႈတီႈမၼ်းၶူမ်ၶူမ်ၼၼ်ႉၵႃႈ ပေႃးမၼ်းၶူမ်ၼႃႇ ၵေႃႈတေဢမ်ႇပဵၼ်သင်ၵႃႈ ၽွင်းဝဝ်ဝဝ်လႄႈ ၽွင်းၸၢင်ၸၢင်လႄႈ တေဢမ်ႇပဵၼ်သင်ၼႆ ၽွင်းၶူမ်ၶူမ်လႄႈ ၵိၼ်လႆႈၶႃႈၼႃႇ။ ဢၼ်ၼႆႉၵေႃႈ ဢဝ်လွၵ်းလၢႆးပၢႆးယူႇလီ ႁႃႈမဵဝ်း မႃးပၼ်ပေႃႈမႄႈပီႈၼွင်ႉၶဝ်။ ၵိၼ်ၶဝ်ႈယဝ်ႉ ယႃႇပေႁဵတ်းႁႃႈမဵဝ်းၼႆႉၼႃႇၶႃႈ။ မီးႁႃႈမဵဝ်းၶႃႈၼေႃႈ။ ပဵၼ်တၢင်းႁူႉၵႅမ်တူဝ် ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈယိၼ်းၵၼ်ၶႃႈၼေႃႈ။ ၵိုတ်းထႅင်ႈဢဝ် 10 မိၼိတ်ႉၼႃႇ၊ ၵိုတ်းထႅင်ႈ 10 ၼႃးထီး 10 မိၼိတ်ႉ။ ပေႃးၽႂ်ၶႂ်ႈထၢမ်သင်ၵေႃႈ ထၢမ်ၶဝ်ႈမႃး။ ၽၵ်းတူႁိူၼ်းၼႃႇၶႃႈဝႃႈ ၽၵ်းတူႁိူၼ်း ၽၵ်းတူႁိူၼ်း လမ်ႇလွင်ႈ ၸိူင်ႉႁိုဝ်ၶႃႈၼႆဝႃႈ။ ၽၵ်းတူႁိူၼ်းၼႆႉ လမ်ႇလွင်ႈၶႃႈ။ ၵူၼ်းႁဵတ်းႁိူၼ်းၵူႈၵေႃႉ ၽၵ်းတူႁိူၼ်းလူဝ်ႇလႆႈၶႅမ်ႉ၊ ၽၵ်းတူႁိူၼ်းလူဝ်ႇလႆႈလီ၊ ၽၵ်းတူႁိူၼ်းလူဝ်ႇလႆႈၽုၺ်ႇၶဝ်ႈ။ ပေႃးဝႃႈၽၵ်းတူႁိူၼ်းလီၵေႃႈ မိူၼ်သူပ်းၵူၼ်းၼႃႇ၊ မိူၼ်သူပ်းၵူၼ်း။ ၵူၼ်းႁဝ်းၼႆႉ ပေႃးမီးၶဵဝ်ႈ မီးလိၼ်ႉၼေႃႈ၊ ၶဵဝ်ႈၵေႃႈတဵမ်သူပ်း ပေႃးၼႆတႄႉ ၵိၼ်သင်ၵေႃႈလႆႈ၊ ပိူၼ်ႈဝႃႈသူပ်းဝၢၼ်ၼၼ်ႉၼႃႇ၊ ၵိၼ်သင်ၵေႃႈဝၢၼ် ၵွပ်ႈပိူဝ်ႈဝႃႈလိၼ်ႉဝၢၼ်။ ၵိၼ်ၼမ်ႉၽိတ်ႉၽူးၵပ်းၽၵ်းၼွၵ်ႇၵေႃႈဝၢၼ်ၼႃႇ၊ ၵိၼ်ၼမ်ႉၽိတ်ႉၽူးၵပ်းၽၵ်းၼွၵ်ႇ ၵိၼ်ၼိူဝ်ႉၵိၼ်ပႃ ၵိၼ်ၶဝ်ႈၵိၼ်ၽၵ်း ၵိၼ်လႆႈၵူႈမဵဝ်း ၵွပ်ႈပိူဝ်ႈဝႃႈႁဝ်းမီးၶဵဝ်ႈလီ သူပ်းလီ ၼၼ်ႉၶႃႈၼႃႇ။ မိူၼ်ၵၼ်ၶႃႈ။ ပေႃးသူပ်းႁဝ်းလီ ႁဝ်းၵေႃႈၵိၼ်သင်ၵေႃႈလႆႈၵူႈမဵဝ်း၊ တူဝ်ၶိင်းႁဝ်းၵေႃႈမီးဢဵၼ်မီးႁႅင်းၶႃႈ။ ပေႃးပဵၼ်ႁိူၼ်းလင်ၼိုင်ႈၼႃႇ ပေႃးသူၸဝ်ႈထၢမ်ဝႃႈ ႁိူၼ်းလင်ၼိုင်ႈ ဢၼ်လႂ်သမ်ၶၼ်း ဢၼ်လႂ်လမ်ႇလွင်ႈ ဢၼ်လႂ်ဢယေးယႂ်ႇ ပေႃးဝႃႈၼႆၸိုင် ၼႆႉ ၵေႃႉၼႆႉထၢမ်ၶဝ်ႈမႃးဝႃႈ ၽၵ်းတူလမ်ႇလွင်ႈၵႃႈႁိုဝ်။ ၽၵ်းတူၼႆႉ လမ်ႇလွင်ႈလိူဝ်ပိူၼ်ႈဢႃႉ။ ပေႃးဝႃႈၽၵ်းတူၶႅမ်ႉ ၽၵ်းတူမႅၼ်ႈမဵဝ်းမၼ်း ပေႃးၼႆ ငိုၼ်းၶမ်းၶဝ်ႈ လီလိူဝ်ပိူၼ်ႈဢႃႉ။ ၽၵ်းတူၼႆႉ လူဝ်ႇလႆႈသုင် လူဝ်ႇလႆႈၵႂၢင်ႈ လူဝ်ႇလႆႈမူတ်းသႂ် လူဝ်ႇလႆႈၽုၺ်ႇၶဝ်ႈၼႃႇ ၽၵ်းတူႁိူၼ်းၼႆႉၼႃႇ။ ၵူၼ်းၼႆႉ ပေႃးၵိၼ်ၶဝ်ႈၼႆႉ ပိူၼ်ႈဢဝ်ၶဝ်ႈသႂ်ႇသူပ်း ပေႃးၵဵဝ်ႉ ပေႃးၵဵဝ်ႉဢွၼ်ႇယဝ်ႉၵေႃႈ ဢိုၼ်လူင်းတွင်ႉၵႂႃႇ ၸွင်ႇၸႂ်ႈၼႃႇ။ วันไหนซ้ำยาดีที่สุด วันอาทิตย์ วันอังคาร ၼႃႇ ပေႃးၼႂ်းလိူၼ်ၼႆႉၼႃႇ ပေႃးလိူၼ်ၼႃႈတႄႉ วันพัด วันอาทิตย์ วันอังคาร ၼႃႇၶႃႈ။ တူၺ်းပၼ်ပိူဝ်းၽွင်ႈ ၸွင်ႇလီၶႃႈ။ 8329293 လီၶႃႈ လီၶႃႈ လီၶႃႈ။ ပေႃးပိူဝ်းထူဝ်းၼႆႉ ပေႃးဢဝ် 3 ဝႆႉတၢင်းပၢႆၵေႃႈ ၸႂ်ဝႆးၼႃႇ ၸႂ်ၽႂ်း တေလႆႈထိင်းၸႂ်ၼေႃႈ တေလႆႈထိင်းၸႂ်တႄႉတႄႉ။ ပေႃးဝႃႈပိူဝ်းထူဝ်းၼႆႉ ပေႃးဢဝ်တူဝ် 5 ဝႆႉတၢင်းပၢႆၼႆႉ လီလိူဝ်ပိူၼ်ႈဢႃႉ။ 45 95 65 ၸိူင်ႉၼႆၼႃႇ။ ပေႃးဝႃႈမီးသတိ ၵေႃႈၼႆ ဢဝ် 9 ဝႆႉတၢင်းပၢႆၵေႃႈလႆႈယူႇ။ 89 59 99 ၵေႃႈလႆႈယူႇ။ ဢဝ် 6 ဝႆႉတၢင်းပၢႆမၼ်းၵေႃႈလႆႈယူႇ။ ၵူၺ်းၵႃႈ 6 ၼႆႉ ပိူၼ်ႈဝႃႈ ငိုၼ်းဢွၵ်ႇငၢႆႈၼႆဝႃႇၼႃႇ ငိုၼ်းဢွၵ်ႇငၢႆႈ လႆႈငၢႆႈ ၸၢႆႇငၢႆႈၼႆၶႃႈ။ ပေႃးဢဝ် 6 ဝႆႉတၢင်းပၢႆ ပေႃးဢဝ် 5 ဝႆႉတၢင်းပၢႆ သမ်ႉမီးသတိၼႃႇ။ ပေႃးဢဝ် 4 ဝႆႉတၢင်းပၢႆ သမ်ႉပဵၼ်ၵူၼ်းမေႃဢုပ်ႇမေႃလၢတ်ႈ။ ပေႃးဢဝ် 9 ဝႆႉတၢင်းပၢႆ သမ်ႉမီးထၢတ်ႈ ၸဝ်ႈဢၼ် ၸဝ်ႈလီၽီမျၢတ်ႈၼႆႉ ၸွႆႈထႅမ်ၼႆဝႃႇ။ မၢင်ၵေႃႉၵေႃႈ 99 မၢင်ၵေႃႉၵေႃႈ 59 ႁဵတ်းၼႆၼႃႇ။ ပေႃးဢဝ် 9 ဝႆႉတၢင်းပၢႆၵေႃႈ 89 ဢႃႉ ၸိူင်ႉၼႆ။ မၼ်းမီးယူႇသၢမ်တူဝ်ယူႇ ဢၼ်ဝႆႉတၢင်းပၢႆလီၼႃႇ မီး 59 99 89 ႁဵတ်းၼႆၼေႃႈ။ မၢႆၽူင်း ပိူဝ်းထူဝ်းရသပ်းၼႆႉ တူၺ်းႁင်းၽႂ်ႁင်းမၼ်း ၽႂ်ဝႄႈ ဢၼ်လူဝ်ႇဝႄႈၼႆႉ မီးႁူၵ်းၵူႈ ႁႂ်ႈဝႄႈၵၼ်ၵူႈၵေႃႉၵူႈၵူၼ်းၼႃႇ ယႃႇပေၸႂ်ႉ။ ဢၼ်လူဝ်ႇဝႄႈၼႆႉ 1 2 ၼႃႇ လူဝ်ႇလႆႈဝႄႈတေႃႇၸူဝ်ႈသၢၵ်ႈ။ 1 2 ၼႆႉ ပိူၼ်ႈႁၵ်ႉၶႃႈ။ 1 3 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မီးၽေး ပိူၼ်ႈၸႂ်ႉ။ 1 8 ၺႃးပႅတ်ႉၺႃးလႅၼ် ဢၼ်ၼႆႉၵေႃႈ ပိူၼ်ႈလႅၼ်ႁဝ်း ႁဝ်းလႅၼ်ပိူၼ်ႈ ပဵၼ်ၵူၼ်းမေႃပႅတ်ႉမေႃလႅၼ်ၼႆႉၵေႃႈ ဢမ်ႇလီၸႂ်ႉ။ 1 8 ၼႆႉၼႃႇ 1 2 1 3 1 8 ၵမ်းၼႆႉ 2 7 ၼႃႇ 2 7 ၼႆႉ ပိူၼ်ႈဝႃႈ ၽၢၼ်ငိုၼ်းဝႃႈ ႁဵတ်းလႆႈငိုၼ်းမႃးၵေႃႈ သဵင်ႈၵႂႃႇၶိုၼ်းတိၵ်းတိၵ်းဢႃႉ မၼ်းၸူႉလႆႈ ဢမ်ႇႁွမ်လႆႈ ဢမ်ႇၵဵပ်းလႆႈ။ 1 2 1 3 1 8 2 7 ၼႃႇ ၽၢၼ်ငိုၼ်း။ 3 7 ၼႃႇ 3 7 ၼႆႉ တုၵ်ႉၶၼႃႇၼႃႇ 3 7 ၼႆႉ တူဝ်တုၵ်ႉၶ ၸႂ်တုၵ်ႉၶၼႃႇ တုၵ်ႉၶၼမ်ၼႃႇ ၽေးၼမ်ၼႃႇ။ 2 7 3 7 ၵမ်းၼႆႉ 6 7 ၼႃႇ ပေႃး 6 7 ၼႆႉ 6 7 ၼႆႉသမ်ႉ လူႉယႂ်ႇသုမ်း လွင်ႈလူႉလွင်ႈသုမ်း ၸိူင်ႉၼၼ်ၵေႃႈ ယႃႇပေၸႂ်ႉၼႃႇ 6 7 ၵေႃႈ ယႃႇပေၸႂ်ႉ။ ပေႃးဝႃႈမၼ်းၸပ်းၵၼ်ၼႆ ဢထိပ်ႉပႄႇမိူၼ်ၵၼ်ၶႃႈ။ ပေႃးၸပ်းၵၼ်ၼႆ ဢထိပ်ႉပႄႇမိူၼ်ၵၼ်။ တူဝ်လႂ်မႃးဢွၼ်တၢင်း တူဝ်လႂ်မႃးဢွၼ်လိုၼ်းၵေႃႈ မၼ်းတိုၼ်းမိူၼ်ၵၼ်ၼႃႇ။ မိူၼ်ၼင်ႇ သလႃႇတႆးႁဝ်း ၵူၼ်းမေႃတႅမ်ႈလိၵ်ႈတႆးႁဝ်း ၵူၼ်းႁဵတ်းလိၵ်ႈတႆးၶၢႆ ၵူၼ်းၸိူဝ်းၼႆႉ မီးလၢႆၵေႃႉၼႃႇ ႁဵတ်းၽိတ်း ဝႃႈ ႁဵတ်းၽိတ်း ၽိတ်းသိုပ်ႇတၢမ်းလၢမ်းမႃး တႄႇမိူဝ်ႈၵွၼ်ႇ မိူဝ်ႈလဵဝ်ၵေႃႈ တိုၵ်ႉမႃးသိုပ်ႇၽိတ်းၵၼ်ထႅင်ႈ။ ဢၼ်ႁဵတ်းၽိတ်းဝႆႉ ပူၼ်ႉမႃးလၢႆပၢၵ်ႇပီၵေႃႈ ဢမ်ႇႁူႉ ၵေႃႈတေႃႈလဵဝ်ၵေႃႈ တိုၵ်ႉလၢတ်ႈၽိတ်း ႁဵတ်းၽိတ်းထႅင်ႈၵေႃႈ တိုၵ်ႉ တိုၵ်ႉသိုပ်ႇႁဵတ်းယူႇ။ ဢၼ်တီႈၸိူင်ႉၼႆၼႆႉ မၼ်းထိုင်လီပဵၼ်ဢႃႈ။ ၵၢပ်ႈမိူဝ်ႈလဵဝ်ၼႆႉ ပဵၼ်ၵၢပ်ႈ ပိူၼ်ႈဢဝ်တၢင်းႁူႉဢမၢၼ်ႇတြႃး ႁႂ်ႈလၢတ်ႈၼႄၵၼ်။ မၼ်းလူဝ်ႇပဵၼ်ဢမၢၼ်ႇ ဢၼ်ၵူၼ်းတင်းၵမ်ႇၽႃႇ ပေႃးပိူၼ်ႈဝႃႈလီၼႆၵေႃႈလီ ပေႃးပိူၼ်ႈဝႃႈဢမ်ႇလီၼႆၵေႃႈဢမ်ႇလီ။ ၵူၼ်းၼႂ်းၵမ်ႇၽႃႇ မိူင်းမၢၼ်ႈၵေႃႈ ပိူၼ်ႈဝႃႈဢမ်ႇလီ၊ မိူင်းထႆးၵေႃႈ ပိူၼ်ႈဝႃႈဢမ်ႇလီ ဢၼ်ယူႇၸမ်ႁဝ်းၼႆႉ။ မိူင်းဢင်းၵိတ်ႉ ဢၼ်ႁဝ်းႁူႉၶၢဝ်ႇႁူႉငၢဝ်း ပိူၼ်ႈၵေႃႈဢမ်ႇလီၼႃႇ။ တႄႇဝႃႈ တႆးႁဝ်းတိုၵ်ႉတႅမ်ႈဝႃႈလီယူႇၼၼ်ႉ ၶႃႈၵေႃႈၸႂ်လဵၵ်ႉထူၼ်ႈၼေႃႈ။ တႄႇဝႃႈ ဢမ်ႇႁူႉတေၵႂႃႇလၢတ်ႈၵႃႈလႂ်ၼႃႇ။ တူဝ်ၼပ်ႉဢၼ်လုင်းသြႃႇလၢတ်ႈၵႂႃႇမိူဝ်ႈၵႆႈၼႆႉ မီးၵူၼ်းတႆးမွၵ်ႈသၢမ်ၵေႃႉၼႆႉ တေႃႈလဵဝ်ၼႆႉ ယင်းတိုၵ်ႉဢွၵ်ႇလၢႆးၵၢၼ်သူတ်ႇ လၢတ်ႈၼႂ်းမိုဝ်းထိုဝ် လၢတ်ႈၼႂ်းၾူၼ်းဝႃႈ မၼ်းလီၼႆဝႃႈ ဢဝ်ၵႃႈလႂ်မႃးလၢတ်ႈဢႃႈ။ သမ်ႉဝႃႈ ဢၢၼ်ႇၼႂ်းလိၵ်ႈၶႃႈဢေႃႈၼႆဝႃႈ။ လိၵ်ႈၼၼ်ႉ ၵေႃႉၼႆႉ ဢသၢၵ်ႈထဝ်ႈထဝ်ႈယဝ်ႉဝႃႈ ယႃႇပေယုမ်ႇၼႃႇ ယႃႇပေယုမ်ႇ ယႃႇပေယုမ်ႇလႃးလႃး။ ၵူၼ်းႁဝ်းၼႆႉ လူဝ်ႇမီးသတိပိၺ်ႇၺႃႇ ထတ်းသၢင်တူၺ်းၼႃႇ။ ၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ ၸႂ်ႉဝိၸႃႇရၺႃႇ ဝိၸႃႇရၼႃႇၺၢၼ်ႇ ၸႂ်ႉၺၢၼ်ႇဝိၸႃႇၼႃႇ။ 1331 ပိူၼ်ႈဝႃႈဢမ်ႇလီတင်းၵမ်ႇၽႃႇဢႃႈ။ တႆးႁဝ်းတိုၵ်ႉဝႃႈလီၼႆႉ ယႃႇပေလႅၼ်ၵၼ်ယဝ်ႉ။ ၵွပ်ႈပိူဝ်ႈမၢၼ်ႈလႅၼ်တႆး ၵွပ်ႈပိူဝ်ႈ ဝၢၼ်ႈမိူင်းပေႃးလူႉပေႃးသုမ်း ဝၢၼ်ႈမီးယူႇပေႃးဢမ်ႇလႆႈ ႁိူၼ်းမီးဢမ်ႇလႆႈယူႇ ၼႃးပေႃးဢမ်ႇလႆႈႁဵတ်း သူၼ်မီးဢမ်ႇလႆႈႁဵတ်း ၵႆႇမီးဢမ်ႇလႆႈၵိၼ် ဝူဝ်းမီးဢမ်ႇလႆႈၵိၼ် လႄႈ ပၢႆႈဢဝ်တူဝ်လွတ်ႈ ဢသၢၵ်ႈလွတ်ႈ တင်းၽႂ်မၼ်းၼႆႉ တိုၵ်ႉမႃးလႅၼ်ၵၼ်ထႅင်ႈဢေႃႈ။ မႃးယူႇမိူင်းထႆး တိုၵ်ႉမႃးဢွၵ်ႇလၢႆးၵၢၼ်ထၢႆႇထွတ်ႈသူတ်ႇ တိုၵ်ႉမႃးလႅၼ် ယႃႇပေႁဵတ်းယဝ်ႉ တွင်းပၢၼ်ႇသူလႃႈ။ တႆးႁဝ်းမီးဝူတ်ႈသင်ၵေႃႈ ႁႂ်ႈပေႇဝႆးဝႆးဢႃႈ ၸဝ်ႈၸဝ်ႈ။ တႆးႁဝ်းလူဝ်ႇလၵ်းလႅမ် ၼႂ်းၵႃႈၼႃႈ လူဝ်ႇပဵၼ်ၵူၼ်းမီးပိၺ်ႇၺႃႇ လူဝ်ႇႁႃတၢင်းႁူႉ တူၺ်းၶၢဝ်ႇထႆး တူၺ်းၶၢဝ်ႇၶႄႇ တူၺ်းၶၢဝ်ႇဢင်းၵိတ်ႉ တူၺ်းဢၼ်ပိူၼ်ႈ မိူင်းပိူၼ်ႈၽတ်ႉထၼႃးယဝ်ႉၼၼ်ႉဢေႃႈ။ တႆးႁဝ်းတေလႆႈၶိုတ်းပိူၼ်ႈ။ မၢၼ်ႈၵေႃႈ ပိူၼ်ႈၽတ်ႉထၼႃးယဝ်ႉ မၢၼ်ႈတေႃႈလဵဝ် ပိူၼ်ႈၵေႃႈ ပိူၼ်ႈဝၢင်းလီ 1331 ၼႆႉ ၵႂႃႇတူၺ်းလႃႈ။ မၢၼ်ႈၵေႃႈ ဢမ်ႇဝႃႈယဝ်ႉဝႃႈ ဢူးၺူဝ်ႇၶေႇမႃႇ သုတႃႇဝေႇလီႇ ယၢၼ်ႇပီႇပီႇ ၼႆႉၵေႃႈ ႁေႃးတႄႉလေႃႇ လိၵ်ႈမၢၼ်ႈ သိုဝ်ႉပပ်ႉလိၵ်ႈမၢၼ်ႈမႃးဢၢၼ်ႇတႄႉလေႃႇ။ မၢၼ်ႈၵေႃႈယႃႉ မၢၼ်ႈၵေႃႈ ပိူၼ်ႈဢမ်ႇဢဝ်ဢႃႈ တေႃႈလဵဝ်။ တႆးႁဝ်းတိုၵ်ႉၵႂႃႇဝၢင်းလီ ပိူၼ်ႈတေဝႃႈႁဝ်းငိူဝ်ႈ ပိူၼ်ႈဝႃႈႁဝ်းငိူဝ်ႈၵေႃႈ ႁဝ်းဢမ်ႇဝၢင်းၵၼ်။ ႁဝ်းၶၢတ်ႇၵၢၼ်လဵပ်ႈႁဵၼ်းၼေႃႈ လဵပ်ႈႁဵၼ်း တူၺ်းၶိုၼ်းဢဝ်လိၵ်ႈတႆးၵူၺ်း။ သုမ်ႇၵႂႃႇတူၺ်းလိၵ်ႈမၢၼ်ႈၽွင်ႈဢႃႈ လိၵ်ႈထႆးၽွင်ႈဢႃႈ လိၵ်ႈၶႄႇၽွင်ႈဢႃႈ လိၵ်ႈဢင်းၵိတ်ႉၽွင်ႈဢႃႈ တူၺ်းၼမ်ၼမ်လေႃႇ။ ပေႃးၶႂ်ႈမႃးဢွၵ်ႇတၢင်းႁူႉၵေႃႈ ပေႃးတူၺ်းလိၵ်ႈတႆးႁေ ၶိုၼ်းမႃးလၢတ်ႈတေႃႇတႆးၶိုၼ်းၼႆႉ မိူၼ်ၸိူင်ႉဢဝ်ၶဝ်ႈယဵၼ်ၼၼ်ႉ ၶိုၼ်းၼိုင်ႈသႂ်ႇၼႂ်းႁႆမႂ်ႇမႂ်ႇႁေ မႃးလဵင်ႉၵၼ်ၵူၺ်း၊ ၼိုင်ႈၶဝ်ႈယဵၼ်လဵင်ႉၵၼ်ၵူၺ်း။ မၼ်းမီးဢၼ်လၢၵ်ႇလၢႆးသင်ဢႃႈ။ ၸူဝ်ႈတီႈဢၼ်မိူဝ်ႈၵႂႃႇပူၼ်ႉမႃး ၵူၼ်းထဝ်ႈတႆးႁဝ်း မၼ်းႁဵတ်းမႃး မၼ်းၶိုတ်းၵၢပ်ႈ မၼ်းတေႃႇတေသိုပ်ႇၸၢတ်ႈမႃး သိုပ်ႇၸိူဝ်ႉၶိူဝ်းမႃး သိုပ်ႇမႃး ပၼ်ႁဝ်းလႆႈပဵၼ်လုၵ်ႈလၢၼ်ၸိူဝ်ႉၶိူဝ်းတႆး မီးလိၵ်ႈတႆးၵေႃႈ ၵျေးၸူးယႂ်ႇၼႃႇ။ ႁဝ်းမႃးၵိူတ်ႇပဵၼ်ၵူၼ်းတေႃႈလဵဝ်ၼႆႉ ပိူၼ်ႈၽုၺ်ႇႁူၽုၺ်ႇတႃ ပိူၼ်ႈၽုၺ်ႇႁူင်းႁဵၼ်းပၼ် ၼႂ်းၶွမ်ႇပိဝ်ႇတိူဝ်ႇၼႆႉ ႁဵၼ်းလႆႈၵူႈမဵဝ်း ၼႂ်းမိုဝ်းထိုဝ်ၼႆႉ ႁဵၼ်းလႆႈၵူႈမဵဝ်း ႁဵၼ်းႁႂ်ႈႁူႉလီလီလေႃႇ။ ယႃႇပေလၢတ်ႈထႅင်ႈဢႃႈ ၶႃႈယူႇတီႈၼႆႈ တွင်းပၢၼ်ႇဢႃႈ ပီႈၼွင်ႉတႆးဢိူၺ်း။ ၼိုင်ႈတင်းသၢမ် ဝၢင်းမႅၼ်ႈၵၼ်ၼႆႉ ဢူဝ်း ၵႂႃႇထဵင်မိူင်းလႂ်ဢႃႈ ပေႇတၢင်ႇၼႆႉ။ မၼ်းမႅၼ်ႈၵၼ်ၵေႃႈဝႃႈ မၼ်းမႅၼ်ႈၵၼ်ႁႅဝ်းၵႃႈ လၢတ်ႈသိုဝ်ႈသိုဝ်ႈဢႃႈ ၵႂႃႇလႅၼ်ပိူၼ်ႈႁႅင်း လၢတ်ႈသိုဝ်ႈသိုဝ်ႈလေႃႇ။ ဢသၢၵ်ႈၵူၼ်းႁဝ်း ဢမ်ႇယူႇပဵၼ်ႁဵင်လူး လၢတ်ႈဢမၢၼ်ႇတြႃးလႄႈ ယႃႇပေလႅၼ်ၵၼ်။ ၼိုင်ႈတင်းသၢမ် မႄႈဝၢင်းလီၼႆႉ မၼ်းလီ ၵႂႃႇထၢမ်ၵႃႈလႂ်ၵေႃႈ မၼ်းလီ ထၢမ်လႃႈ ပေႇတၢင်ႇထႆး မိူင်းထႆး ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၽတ်ႉထၼႃး ပိူၼ်ႈၵႂႃႇပိၼ်ႇဢဝ်လိၵ်ႈၶႄႇမႃးပဵၼ်လိၵ်ႈထႆး ႁူင်ၸုၺ်ႉၼႆႉ တူၺ်းလူမ်းတူၺ်းၼမ်ႉ ပိူၼ်ႈပေႃးၶိုၼ်ႈယႂ်ႇမႂ်ႇသုင် ၵႂႃႇသွၼ်ႁွၵ်ႈၼႂ်းမွၵ်ႈၼွၵ်ႈမိူင်းၵေႃႈမီး။ ပေႇတၢင်ႇမၢၼ်ႈ ပေႇတၢင်ႇမၢၼ်ႈ ၸိုဝ်ႈသဵင်လိုဝ်းလင် ပိူၼ်ႈၵေႃႈၽတ်ႉထၼႃးမႃး။ တႆးႁဝ်းၼႆႉၵေႃႈ ၶၢတ်ႇၵၢၼ်ၽတ်ႉထၼႃး လူဝ်ႇၽတ်ႉထၼႃး မီးသင်ၵေႃႈ ယႃႇပေၸူးဢၼ်ၵဝ်ႇ တူၺ်းတီႈဢၼ်ၵဝ်ႇ။ ပေႃးႁဝ်းတူၺ်းဢၼ်ၵဝ်ႇ ၶိုၼ်းဢဝ်ဢၼ်ၵဝ်ႇမႃးလၢတ်ႈၼႆႉ မၼ်းမိူၼ်ႁဝ်းဢဝ်ၶဝ်ႈယဵၼ်ၼၼ်ႉၼႃႇ ၶိုၼ်းၼိုင်ႈႁႂ်ႈလဵင်ႉၵၼ်တိၵ်းတိၵ်း။ မၼ်းလႆႈၵိၼ်ၶဝ်ႈမႂ်ႇ ဢၼ်ၶဝ်ႈႁဝ်ႉ ၶဝ်ႈႁွမ်မလိ ၶဝ်ႈသၢင်းႁွမ် ၶဝ်ႈၼဵဝ်ႁွမ်ႁွမ် ၽုၵ်ႇမႂ်ႇ ႁုင်မႂ်ႇ ဢိတ်ႇမႂ်ႇ လူၺ်မႂ်ႇ တမ်မႂ်ႇ ႁဵတ်းၶဝ်ႈမုၼ်းမႂ်ႇၼႃႇ ႁဝ်းဢမ်ႇလႆႈၵိၼ်ဢၼ်ၵျၢင်ႉဢၼ်ႁွမ်ထႅင်ႈ။ ႁဝ်းလႆႈၵိၼ်ၶဝ်ႈယဵၼ်တိၵ်းဝႆႉ ပေႃးႁဝ်းၵေႃႈမႃးဢၼ်ၵဝ်ႇဢုပ်ႇၼႄၵၼ် ဢဝ်ဢၼ်တၢင်းၼွၵ်ႈမႃးသႂ်ႇလႃႈ မဵဝ်းဢၼ်တႆးႁဝ်းဢမ်ႇပႆႇမီးၼၼ်ႉၼေႃႈ ဢဝ်မႃးသႂ်ႇပၼ်ၼႃႇ။ ပေႃးဝႃႈႁႂ်ႈတႆးႁဝ်းၶိုတ်းၵၢပ်ႈၵေႃႈ ႁႂ်ႈတႆးႁဝ်းၶိုၼ်ႈယႂ်ႇမႂ်ႇသုင်ၵေႃႈ ထတ်းသၢင်တူၺ်းဢၼ်ပိူၼ်ႈႁဵတ်းႁႄႉ ၵျႃႉပိူၼ်ႈႁဵတ်းၼႆႉ မႅၼ်ႈမဵဝ်းဢႃႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ၵွပ်ႈပိူဝ်ႈမႅၼ်ႈၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ဢႃႉ။ ၵွပ်ႈပိူဝ်ႈပိူၼ်ႈႁဵတ်းမႅၼ်ႈမဵဝ်းမၼ်းၼႃႇ ႁဵတ်းဢၼ်ၸိုဝ်ႈ ႁဵတ်းဢၼ်မႅၼ်ႈ လၢတ်ႈဢၼ်မႅၼ်ႈ လႄႈ ၵူၼ်းၼႆႉသမ်ႉ ထတ်းသၢင်ၸွမ်း ထတ်းသၢင်ၸွမ်း ၸင်ႇဝႃႈ ၵၢၼ်သင်ၵေႃႈယဝ်ႉ ပိူၼ်ႈမီးၵၢၼ်ၽတ်ႉထၼႃးမႃး ပၢၼ်သိုပ်ႇပၢၼ် လုၼ်ႈသိုပ်ႇလုၼ်ႈ ပၢၼ်ပေႃႈ ပၢၼ်ပူႇ ပၢၼ်လုင်း ပၢၼ်ပေႃႈထဝ်ႈမႄႈထဝ်ႈ ပၢၼ်ပူႇယႃႈတႃယၢႆး ပၢၼ်လုၵ်ႈပၢၼ်လၢင်း ပၢၼ်ႁဝ်းတေႃႈလဵဝ် ပိူၼ်ႈႁဵတ်းမႃး ပၢၼ်သိုပ်ႇပၢၼ်။ ဢၼ်ၽိတ်းၵေႃႈၽိတ်းယူႇ ပိူၼ်ႈၵေႃႈၽိတ်းၼမ်ၼႃႇ ဢမ်ႇၸႂ်ႈဝႃႈပိူၼ်ႈၽိတ်း ၽိတ်းဢိူဝ်ႈ။ မိူင်းၶႄႇ ၶုၼ်ႁေႃၶမ်း ၶုၼ်ႁေႃၶမ်းပႃးလႂ်ၵေႃႈယဝ်ႉ ၶဝ်ၵေႃႈႁဵတ်းပေႇတၢင်ႇႁင်းၵူၺ်း ႁဵတ်းတမ်ႇလႃးႁင်းၵူၺ်း သၢင်ႈၽြႃးရႃႉသဝၢင်းႁင်းၵူၺ်း လူႉလႅဝ်ၵႂႃႇႁင်းၵူၺ်း။ ပိူၼ်ႈႁဵတ်းမႃးပဵၼ်ဢၢၼ်ႇပၢၵ်ႇပီ ဢၢၼ်ႇႁဵင်ပီ ၵူၺ်းၵႃႈ ၵူၼ်းမိူင်းပိူၼ်ႈၼႆႉ ပိူၼ်ႈတႅမ်ႈဝႆႉၼႂ်းမႆႉၽႆႇ ၼႂ်းမႆႉ တႅမ်ႈလိၵ်ႈဝႆႉတီႈၸွမ်းမႆႉၼႃႇ ၸွမ်းမႆႉသိၵ်ႈ ႁႂ်ႈပိူၼ်ႈႁဵတ်းတေႃႇၵၼ်မႃး။ ပိူၼ်ႈၶိုၼ်းထတ်းသၢင်ဝႃႈ ၸိူင်ႉၼႆၼႆႉ ႁဵတ်းၸိူင်ႉၼႆ ပဵၼ်ၸိူင်ႉၼႆ ႁဵတ်းၸိူင်ႉၼႆ ပဵၼ်ၸိူင်ႉၼႆ။ ပိူၼ်ႈဢဝ်ဢၼ်လီႁႄႉ ဢဝ်လွၼ်ႉဢဝ်ၵႅၼ်ႇၼၼ်ႉ ဢဝ်မွၼ်းမၼ်းႁႄႉ သိုပ်ႇၶႆႈၼႄလုၵ်ႈၼႄလၢၼ်ပိူၼ်ႈမႃး ၸင်ႇဝႃႈလုၵ်ႈလၢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်။ ပိူၼ်ႈဝႃႈၼႂ်းၵမ်ႇၽႃႇၼႆႉ ပေႃးလွင်ႈမေႃႁႃငိုၼ်းၼႆႉ ၶႄႇၼႆႉၵျႃႉလိူဝ်ပိူၼ်ႈၼႆဝႃႇ။ မေႃၵႃႉၶၢႆ မေႃႁႃငိုၼ်းၼႆႉ ၶႄႇၼႆႉၵျႃႉလိူဝ်ပိူၼ်ႈၼႂ်းၵမ်ႇၽႃႇ။ ပေႃးလွင်ႈတိုၵ်းသိုၵ်းၵျႃႉ ႁဵတ်းၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈလႄႈ ပေႉပိူၼ်ႈသဵင်ႈသဵင်ႈသမ်ႉ ဢမေႇရိၵႃႇၼႆႉ ၵျႃႉလိူဝ်ပိူၼ်ႈၼႆဝႃႇ ၼႂ်းၵမ်ႇၽႃႇၼႆႉ သူၸဝ်ႈႁူႉၵေႃႈ ၼႃႇ ပိူၼ်ႈၽတ်ႉထၼႃး မိူင်းပိူၼ်ႈၼႆႉ ပိူၼ်ႈႁဵတ်းမၢၵ်ႇဢၼ်ၵျႃႉလိူဝ်ပိူၼ်ႈႁႄႉ ပဵၼ်မိူင်းဢမေႇရိၵႃႇၼႃႇ ပေႉသိုၵ်းတင်းၵမ်ႇၽႃႇ။ မိူင်းၶႄႇၼႆႉ ၵၢၼ်မၢၵ်ႈမီးၵျႃႉလိူဝ်ပိူၼ်ႈၼႃႇ တင်ႈၶဝ် တင်ႈတႄႇၶဝ်ၽတ်ႉထၼႃးမႃး ၶဝ်ၵေႃႈၵျႃႉလိူဝ်ပိူၼ်ႈတႄႉၵေႃႈ ၼႃႇ။ တႆးႁဝ်းၼႆႉ လူဝ်ႇၶတ်းၸႂ် ပေႃးမီးၶၢဝ်းယၢမ်း လူဝ်ႇၶတ်းၸႂ် လူဝ်ႇတူၺ်းလိၵ်ႈ လူဝ်ႇတူၺ်းၶၢဝ်ႇ လူဝ်ႇႁႃတၢင်းႁူႉသႂ်ႇတူဝ်ၽႂ်တူဝ်မၼ်း။ ဢမ်ႇလႆႈၵႂႃႇပဵၼ်သြႃႇပိူၼ်ႈၵေႃႈ ႁဵတ်းသြႃႇတူဝ်ၵဝ်ႇ ႁႂ်ႈၼႃႈႁိူၼ်းတူဝ်ၵဝ်ႇ ႁႂ်ႈပၢႆးယူႇလီတူဝ်ၵဝ်ႇ ႁႂ်ႈၵၢၼ်မၢၵ်ႈမီးတူဝ်ၵဝ်ႇ ၶႅမ်ႉတွၼ်း ပုၼ်ႈတႃႇလုၵ်ႈလၢၼ်ႁဝ်းမႃး ဝၼ်းမိူဝ်းၼႃႈၵေႃႈ တေလီလိူဝ်ဢွၼ် လီသေဢွၼ်တွၼ်းသေၵဝ်ႇ ၼႃႇ။ ယႃႇပေဢဝ်တီႈလႅၼ်ၵၼ်ၼၼ်ႉ ယႃႇပေလၢတ်ႈယဝ်ႉ ၶႃႈတွင်းပၢၼ်ႇသူၸဝ်ႈ။ မိူဝ်ႈလဵဝ်ၼႆႉ ၵႃႈၶဝ်ထွမ်ႇၵူႈၵေႃႉ ဢၼ်သူလၢတ်ႈၼႆႉ ၶႃႈထွမ်ႇတင်းဝၼ်းတင်းဝၼ်းၼေႃႈ။ ၶႃႈၵႂႃႇထွမ်ႇၵူႈၵေႃႉ သြႃႇၵေႃႉလႂ်လၢတ်ႈ ၵေႃႉလႂ်လၢတ်ႈ ၸိူင်ႉႁိုဝ်ၸိူင်ႉႁိုဝ် ႁႃတၢင်းႁူႉၼမ်ၼမ်ၶႃႈလႃႈ။ ဢုပ်ႇႁႂ်ႈမီးၽွၼ်းလီ ၼႃႇ။ ၶႃႈၵေႃႈၸူမ်းဝႃႈ ၸူမ်းဝႃႈ သူၸဝ်ႈလၢတ်ႈၼမ်ၼမ်။ ၵူၼ်းႁဝ်းၶႃႈၼႆႉ လူဝ်ႇလၢတ်ႈၼမ်ၼမ် မၼ်းတေလႆႈလၵ်းလႅမ်ၼမ်ၼမ်။ ပေႃးႁူႉႁေ ဢမ်ႇလၢတ်ႈၼႆၵေႃႈ မၼ်းလႆႈၽွၼ်းလီ ၼႃႇ။ ၼႂ်းၵျၢမ်းမိူင်းၶႄႇ ပိူၼ်ႈသွၼ်ဝႃႈ ၵူၼ်းၼႆႉ မီးပိၺ်ႇၺႃႇတၢၼ်ႇလႂ်ၵေႃႈယဝ်ႉ ပေႃးဢမ်ႇဢဝ်မႃးၸႂ်ႉပဵၼ်ၵၢၼ်ၸိူဝ်ႉၸၢတ်ႈ မၼ်းၵေႃႈဢမ်ႇၵိူတ်ႇၽွၼ်းလီၼႆၶႃႈဝႃႈ ၼႃႇ။ ဝူၼ်ႉလႆႈတၢၼ်ႇႁိုဝ်ၵေႃႈယဝ်ႉ ပေႃးဢမ်ႇႁဵတ်း ဢမ်ႇသၢင်ႈ ဢၼ်တၢင်းဝူၼ်ႉၼၼ်ႉၵေႃႈ မၼ်းဢမ်ႇၵိူတ်ႇၽွၼ်းလီၼႆၶႃႈ။ ပေႃးၽႂ်မီးတၢင်းဝူၼ်ႉလီ ပေႃးၽႂ်မီးပိၺ်ႇၺႃႇလီ ပေႃးၽႂ်မီးလွင်ႈလီ ဢဝ်မႃးလၢတ်ႈတိၵ်းတိၵ်းၶႃႈလႃႈ ၼႃႇ လၢတ်ႈတိၵ်းတိၵ်း။ ဢၼ်ပိူၼ်ႈတဵၵ်းတဵင် မီးၵႂၢမ်းတဵၵ်းတဵင်ၵၼ်ၶေႃႈၼိုင်ႈဝႃႈ ၼမ်ႉမေႃးဢမ်ႇလိုၵ်ႉ ၼမ်ႉလိုၵ်ႉဢမ်ႇမေႃး ဝႃႈၼၼ်ႉ မၼ်းဢမ်ႇၸႂ်ႈတႃႇၵူႈၵေႃႉၶႃႈ သူၸဝ်ႈႁူႉဝႆႉ။ မိူဝ်ႈပၢၼ်မိူင်းၶႄႇၼႆႉ ၶုၼ်ႁေႃၶမ်းမိူင်းၶႄႇၼႆႉ ၸိုဝ်ႈႁွင်ႉဝႃႈ ၸူဝ်းသူဝ်ႇၼႆႉ မီးၵေႃႉ တပႄးၼႆႉ ႁူႉလွင်ႈမၼ်းၼမ်ၼႃႇ ဢႃႇလႃႇႁႄႉလႄႈ မၼ်းပွင်ႇဝႃႈ ၵူၼ်းၵေႃႉၼႆႉၼႆႉ ပွႆႇဝႆႉဢမ်ႇလႆႈ ပေႃးၵဝ်တၢႆယဝ်ႉ မၼ်းတေပေႉၵိၼ်လုၵ်ႈလၢင်းၵဝ်ၼႆႁႄႉလႄႈ မၼ်းႁႅမ်တၢႆပႅတ်ႈ ၵူၼ်းႁူႉၼႆႉ။ ၸင်ႇဝႃႈ တင်ႈတႄႇၼၼ်ႉမႃး ႁႂ်ႈၵူၼ်းၼႆႉ ႁဝ်းၶႃႈၼႆႉဝႃႈ ပေႃးႁူႉၵူႈမဵဝ်း ယႃႇပေလၢတ်ႈ ၼႃႇ ပေႃးလၢတ်ႈၼမ် ပိူၼ်ႈဝႃႈ ၼမ်ႉလိုၵ်ႉဢမ်ႇမေႃး ၼမ်ႉမေႃးဢမ်ႇလိုၵ်ႉၼႆ ၵႂၢမ်းၸိူဝ်းၼႆႉ ပေႃႇမႃးၵႃႈတီႈၼၼ်ႈ တဵၵ်းတဵင်ၵၼ်။ ၵမ်ႈၽွင်ႈၼႆႉ ႁူႉတႄႉ ဢမ်ႇလၢတ်ႈ ဢမ်ႇၶႂ်ႈလၢတ်ႈ ၼႃႇ ဢမ်ႇၶႂ်ႈလၢတ်ႈ။ မၼ်းၸႂ်ႈ လူဝ်ႇလႆႈလၢတ်ႈၼမ်ၼမ် ၽွမ်ႉၵၼ်လၢတ်ႈၼမ် လၢတ်ႈၼမ်ၼမ် ၸင်ႇတၢင်းႁူႉၼႆႉ မၼ်းတေၼမ်ၶိုၼ်ႈမႃး။ ပီႈႁူႉသွင် ၼွင်ႉႁူႉၼိုင်ႈ ဢၼ်ပိူၼ်ႈဝႃႈၼၼ်ႉၼႃႇ မႅၼ်ႈၼႃႇ။ လူဝ်ႇလၢတ်ႈတိၵ်းတိၵ်းၶႃႈၼႃႇ ၶတ်းၸႂ်ႁဵတ်းတိၵ်းတိၵ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးပိၺ်ႇၺႃႇသၢႆလႅင်း ၼႃႇ ႁႂ်ႈပိူၼ်ႈႁူႉၼမ်ၼမ် ႁႂ်ႈပိူၼ်ႈမေႃၼမ်ၼမ်ၼႃႇ။ ဢႃးတိတ်ႉလႄႈ ဢင်းၵၢၼ်း ပိုင်ႈပေႃႈသြႃႇလၢတ်ႈပၼ်ဢိတ်းၼိုင်ႈၶႃႈ။ မီးၵူၼ်းမီးတၢင်းႁူႉသၢမ်ၵေႃႉ မိူဝ်ႈလဵဝ်ၼႆႉ ဢွၵ်ႇမႃးလၢတ်ႈဝႃႈ ယႃႇပေလၢတ်ႈထႅင်ႈဢဝ်ၼႃႇ ဢႃးတိတ်ႉလႄႈ ဢင်းၵၢၼ်းၼႆႉ မၢၼ်ႈၼႆႉ ပိူၼ်ႈႁဵတ်းပေႇတၢင်ႇၶၢႆ ႁဝ်းၸိူဝ်းၼႆႉၵေႃႈ ၶိုၼ်ႈႁူင်းႁဵၼ်းမၢၼ်ႈမႃးၵူႈၵေႃႉ။ မိူဝ်ႈလုၵ်ႈဢွၼ်ႇၵေႃႈ ပဵၼ်ယွၼ်ႇႁူင်းႁဵၼ်းမၢၼ်ႈၼႃႇ။ ဢူးၺူဝ်ႇၶေႇမႃႇသုတႃႇဝေႇလီႇ ယၢၼ်ႇပီႇပီႇ ပဵၼ်ယၢၼ်ႇသူႇၵၼ်ႇတႃႇ။ တမ်ႇမႃႇသေႃးၵ ဢိၼ်းဝရႃႇၸႃႇ ယၢၼ်ႇၵမ်ႇၽႃႇၼႆႉ ႁူႉဢမ်ႇၸႂ်ႈ။ ႁူႉယူႇ သမ်ႉတေမႃးလႅၼ်တႆးႁဝ်း ႁဵတ်းႁႂ်ႈတႆးႁဝ်းၼႆႉ ပၢႆသိူဝ်လိူဝ်မၢၼ်ႈလႅၼ် သုမ်းဝၢၼ်ႈသုမ်းမိူင်း သုမ်းၸဝ်ႈသုမ်းၶုၼ် တီႈယူႇပေႃးဢမ်ႇမီးဢႃႈ။ တႆးႁဝ်းမႃးယူႇမိူင်းၼႆႉ ႁွတ်ႈပူၼ်ႉၼေႃႈ ပူၼ်ႉတႃႇဢႃႇၼႃႇၸၵ်ႉမၢၼ်ႈၼႆႉ မႃးယူႇမိူင်းထႆးၼႆႉ မႃးယူႇႁူမ်ႈမုၼ်ယႂ်ႇၶုၼ်ႁေႃၶမ်းထႆး မႃးယူႇမိူင်းၵတ်းယဵၼ်။ ႁဝ်းမႃးသမ်ႉမႃးလႅၼ်ၵၼ်ထႅင်ႈၼႆ ၶႃႈၸႂ်လဵၵ်ႉယႃႇၼႃႇ ယႃႇပေလႅၼ်ၵၼ်ယဝ်ႉ။ ၵၢၼ်လႅၼ်ၵၼ်ၼႆႉ ယႃႇပေလႅၼ် သူယႃႇပေလႅၼ်ၼေႃႈ။ ပႅတ်ႈတီႈမိူင်းတႆးသူႁေလႄႈ မိူဝ်ႈလဵဝ်ၼႆႉ သူပူၼ်ႉမိူင်းတႆးမႃး သူမႃးယူႇတီႈၼႆႈၵေႃႈ ၶတ်းၸႂ်ႁႂ်ႈပဵၼ်ၵူၼ်းမႂ်ႇ တၢင်းႁူႉမႂ်ႇ တၢင်းလၢတ်ႈမႂ်ႇ ပၢႆးဝူၼ်ႉမႂ်ႇ ၼမ်ႉၸႂ်မႂ်ႇ ၶတ်းၸႂ်ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇၵူၼ်းၵမ်ႇၽႃႇၶဝ်။ မိူင်းထႆးၼႆႉ ပိူၼ်ႈဢဝ်ၵမ်ႇၽႃႇဝႃႈၼႃႇ ပိူၼ်ႈပဵၼ်မိူင်းထွတ်ႈမိူင်းမျၢတ်ႈ မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ သူၸဝ်ႈလၢတ်ႈ ၵေႃႉတီႈဢမ်ႇႁူႉၵေႃႈ ထွမ်ႇၵႂႃႇ ထၢင်ႇဝၢင်းၸႂ်တႄႉၼႃႇ။ ပေႃးႁူႉ မိူၼ်ႁဝ်းၶႃႈၼႆႉ ႁဝ်းၶႃႈႁူႉတႄႉ ၸႂ်လဵၵ်ႉ လၢတ်ႈၸိူင်ႉၼႆၼႆႉ ဢမ်ႇလီလၢတ်ႈၶႃႈ ဢမ်ႇလီလၢတ်ႈလႃးလႃး။ ဢင်းၵိတ်ႉၶဝ်ၵေႃႈတႅမ်ႈၼႃႇ ဢင်းၵိတ်ႉၶဝ်ၵေႃႈ ၶဝ်ဢမ်ႇဢဝ် 13 တႆးႁဝ်းတိုၵ်ႉဝၢင်းလီၼႆႉ ဢမ်ႇလီဝႃႈထႅင်ႈယဝ်ႉၼႃႇ တွင်းပၢၼ်ၼႃႇ။ 09266456391 ၼိုင်ႈတၢင်းလင် လႆႈယူႇၶႃႈႁႃႉ လႆႈၶႃႈဢေႃႈ။ ၼိုင်ႈတၢင်းလင်ၵေႃႈပဵၼ် ၼိုင်ႈၼႆႉပဵၼ်တႃဝၼ်းၶႃႈ၊ ၼိုင်ႈၼႆႉပဵၼ်တႃဝၼ်း။ ၵူၼ်းႁူႉၸၵ်းငၢႆႈ ၵူၼ်းႁၼ်ငၢႆႈ မီးသၢႆလႅင်းၼႃႇ၊ ပဵၼ်ၵူၼ်းမီးဢေႃးရႃႇၼႃႇ၊ ပဵၼ်ၵူၼ်းမီး ပဵၼ်ၵူၼ်း ၵၢင်လႂ် ၵူၼ်းႁူႉၸၵ်းငၢႆႈၼၼ်ႉၵႃႈ မိူၼ်တႃဝၼ်းၼၼ်ႉၵႃႈ လီဢႃႈ လီဢႃႈ လီၶႃႈၼႃႇ။ 92 ၼႆႉၵေႃႈ ႁၢင်ႈလီလိူဝ် 926 မေႃလၢတ်ႈမေႃၸႃ၊ 66 တူဝ်ၵျေႃႇၸႂ်ၵျေႃႇ၊ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 45 ပဵၼ်ၵူၼ်းမီးသတိပၺ်ႇၺႃႇ၊ 56 ပဵၼ်သထေး မေႃႁႃငိုၼ်းလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်၊ 63 ႁဵတ်းသင်ၵေႃႈပေႉပိူၼ်ႈ၊ 39 ပဵၼ်ၵူၼ်းမီးလွင်ႈဢွင်ႇပေႉဢွင်ႇမၢၼ်၊ 91 ပဵၼ်ၵူၼ်းႁူႉၸၵ်းငၢႆႈၶႃႈ။ ၶႅမ်ႉမႃးၶႃႈၼႃႇ။ 09428979145 ဢၼ်ၼႆႉၵေႃႈ ၶႅမ်ႉၸႃႉၶႃႈၼႃႇ။ 94 ပဵၼ်ၵူၼ်းဢွၵ်းဢေႃလႅတ်း ၺၢၼ်ႇလႅတ်း ပိၺ်ႇၺႃႇလႅတ်းၼႃႇ။ 42 ပဵၼ်ၵူၼ်းမေႃလၢတ်ႈမေႃဢုပ်ႇ ပဵၼ်ၵူၼ်းမီးမဵတ်ႉတႃႇလီ မေႃဢုပ်ႇမေႃလၢတ်ႈ ပဵၼ်ၵူၼ်းမီးငိုၼ်းၼႃႇ 42 ၼႃႇ။ 428 ပဵၼ်ၵူၼ်းမီးငိုၼ်းၼမ်ၼႃႇ ပဵၼ်ၵူၼ်းမီးငိုၼ်းၼမ်ၼႃႇ 428 ၼႃႇ လႆႈငိုၼ်းၵွၼ်ႈယႂ်ႇ။ 289 ပဵၼ်ၼူၵ်ႉႁၢင်ႇသႃႇၼႃႇ ပဵၼ်သထေးၼႃႇ 289 ၼႃႇ။ 828 ၼႆႉ ပဵၼ်ၵူၼ်းႁႃငိုၼ်းဢၵျၢမ်ႇယႂ်ႇ။ 89 ပဵၼ်ၶုၼ်ႁေႃၶမ်းပိူၼ်ႈၼႃႇ မီးပႃႇရမီႇ မီးဢမ်းၼၢတ်ႈ။ 97 မီးသတိပၺ်ႇၺႃႇၼႃႇ 97 79 ၼႆႉ သမႃႇထိလီ။ 91 ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ။ 14 ပဵၼ်လွင်ႈလၢတ်ႈၸႃၼႆႉ မီးပၵ်းမီးပိူင်ၶႃႈ 14 ၼႆႉၼႃႇ ၶႅမ်ႉၸႃႉ။ 45 54 ပဵၼ်ၵူၼ်းမီးသတိပၺ်ႇၺႃႇ ၵၢၼ်ႁဵၼ်းၵၢၼ်သွၼ် ၵၢၼ်လဵပ်ႈႁဵၼ်းၶူၼ်ႉၶႂႃႉ သွၵ်ႈႁႃတၢင်းႁူႉသႂ်ႇတူဝ် ၶႅမ်ႉတႄႉတႄႉၶႃႈ။ ဢၼ်ၼႆႉၶႅမ်ႉၶႃႈၼႃႇ။ ဢဝ်ပႆတၢင်ႇတွၵ်ႇၶႃႈ လႆႈ 8 မူင်းယဝ်ႉၶႃႈ ပႆတၢင်ႇတွၵ်ႇၶႃႈ။ 76 ၵေႃႈ ယႃႇပေၸႂ်ႉၼႆႉ ၵေႃႉၼႆႉတႅမ်ႈၶဝ်ႈမႃးၼႆႉ ယႃႇပေၸႂ်ႉ 76 ယႃႇပေၸႂ်ႉလႃးလႃးၼႃႇ။ ၵူၼ်းၼႆႉၼႃႇ ႁၼ်ၼႃႈဢမ်ႇႁၼ်ၸႂ် ႁူႉၼႃႈဢမ်ႇႁူႉၸႂ် ယႃႇပေယုမ်ႇၽႂ်ၼႃႇ ယွၼ်းႁႂ်ႈသူၸဝ်ႈမီးသတိၼႃႇ ထွမ်ႇၵေႃႈထွမ်ႇသတိ တူၺ်းၵေႃႈတူၺ်းသတိၼႃႇ မီးႁူႁႂ်ႈမေႃထွမ်ႇ ထွမ်ႇၼမ်ၼမ် မီးတႃႁႂ်ႈမေႃလူ တူၺ်းဝႆႉ တူၺ်းဝႆႉ ထွမ်ႇဝႆႉ ၵူၺ်းၵႃႈ လူဝ်ႇမီးသတိပၺ်ႇၺႃႇ လူဝ်ႇလႆႈမီးသတိဝီႇရိယၼေႃႈ။ ယႃႇပေယုမ်ႇ ယႃႇပေယုမ်ႇလႃးလႃးၼႃႇ။ ၸႂ်ႉၺၢၼ်ႇႁင်းၽႂ်ႁင်းမၼ်းၼႃႇ။ ႁဵတ်းလူၵၼ် ဢၼ်လီယုမ်ႇ ၵိုင်ႇလီယုမ်ႇၵေႃႈယုမ်ႇ ၸႂ်ႉသတိပိင်ႇၺႃႇၺၢၼ်ႇတူဝ်ၵဝ်ႇ ထတ်းသၢင်ႁင်းၵူၺ်းၽႂ်ၵူၺ်းမၼ်းၼႃႇ မၼ်းပဵၼ်တၢင်းယုမ်ႇယမ်ၽႂ် တၢင်းယုမ်ႇယမ်မၼ်းၼႃႇ။ ပေႃးဝႃႈ ၼိုင်ႈသၢမ်လီၼႆႉတႄႉ မၼ်းၸႂ်ႈလၢႆးမၼ်းၼႃႇ ၼႃႇ မၼ်းၸႂ်ႈသလႃႇဝႃႈ ပေႃးဝႃႈ ၼိုင်ႈသၢမ်လီၼႆႉ ၶႃႈဝႃႈသိုဝ်ႈသိုဝ်ႈလႄႈ မၼ်းၸႂ်ႈၵူၼ်းမီးတၢင်းႁူႉဝႃႈ ပေႃးဝႃႈ ၼိုင်ႈသၢမ်ၼႆႉ တိုၵ်ႉဝၢင်းလီၵေႃႈ 1331 တိုၵ်ႉဝၢင်းလီၵေႃႈ မၼ်းပဵၼ်ၵူၼ်း ၶဝ်ဝႃႈၼၼ်ၼႃႇ ၼႆၼႃႇ ပေႃးပိူၼ်ႈဝႃႈမၼ်း ၶဝ်ၼႆႉ လုၵ်ႉၵႃႈလႂ်မႃးႁူႉ ၶဝ်ဝႃႈၼၼ်ၼႃႇ ပိူၼ်ႈဝႃႈၼၼ်လူး ၼႆၼႃႇ မၼ်းသမ်ႉဝႃႈၼၼ်ႁႅဝ်းၼႃႇ။ 09661495549 ဢၼ်ၼၼ်ႉၶႅမ်ႉဢႃႈ 96 လႆႈငိုၼ်းလီၼႃႇ 66 တူဝ်ၵျေႃႇၸႂ်ၵျေႃႇ 61 မီးပၵ်းပိူင်လီ 14 လွင်ႈၵၢၼ်လၢတ်ႈၸႃလီ 49 ၺၢၼ်ႇလီ ပိင်ႇၺႃႇလီ 95 ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်းပႂ်ႉပႃး 55 ပဵၼ်ၵူၼ်းမီးၸႂ်လီ ၸႂ်ထမ်းတြႃးၽဵင်ႇပဵင်း ၸႂ်ၽႃႇၵၢင်ဝၢင်းၶိုင်ႈ 54 ပဵၼ်ၵူၼ်းမီးပိင်ႇၺႃႇ တၢင်းဢုပ်ႇတၢင်းလၢတ်ႈ ၶႅမ်ႉထူၼ်ႈဢႃႈ 549 ပဵၼ်ၶူးဝႃးဢႃႇၸၢၼ်ႇပိူၼ်ႈ သင်ႇသွၼ်ပိူၼ်ႈလႆႈလီထူၼ်ႈၼႃႇ။ ပေႃးဝႃႈႁႂ်ႈမုၼ်ၸဝ်ႈႁေႃးတြႃးၶႅမ်ႉ ပေႃးဝႃႈႁႂ်ႈၸဝ်ႈပၢႆးမိူင်း မေႃဢုပ်ႇမေႃလၢတ်ႈၵူၼ်းမိူင်း မေႃၵပ်းသိုပ်ႇၵူၼ်းမိူင်း မေႃႁႄႉၵေႃႉၵူၼ်းမိူင်း ႁႂ်ႈၸဝ်ႈပၢႆးမိူင်းႁဝ်းပဵၼ်ၵူၼ်းဢၼ် ဢုပ်ႉပိူင်ႇၼႃႈတီႈ ယဝ်ႉၵေႃႈၵူၼ်းမိူင်းပဵၼ်ၸႂ်ၼႆႉ သိုဝ်ႉ 549 ၼႆႉၵႂႃႇပၼ်မၼ်းၼႃႇ။ ပေႃးလူဝ်ႇလီႁၵ်ႉၼႃႇ ပေႃးႁိုင်မႃးလီႁၵ်ႉထူၼ်ႈၼႃႇ ၼႃႇ။ ၵွပ်ႈပိူဝ်ႈဝႃႈပိူၼ်ႈမီးပိင်ႇၺႃႇ ပိူၼ်ႈမီးသတိပိင်ႇၺႃႇ ၺၢၼ်ႇပိင်ႇၺႃႇ တၢင်းႁူႉတၢင်းမေႃလီ ၸွမ်းတြႃး ၸွမ်းတြႃးၽဵင်ႇပဵင်းၼႃႇ ႁဵတ်းဢၼ်မၢၼ်ႇဢၼ်မႅၼ်ႈ ဢွၼ်ႁဵတ်းဢၼ်လွင်ႈမၢၼ်ႇမႅၼ်ႈ လၢတ်ႈၵေႃႈလၢတ်ႈၸွမ်းတြႃး ႁဵတ်းၵေႃႈႁဵတ်းၸွမ်းပိူင်တြႃးၼႃႇ။ ယဝ်ႉၵေႃႈပဵၼ်ၵူၼ်းဢၼ်မေႃဢွၼ်ႁူဝ်ထူဝ်းၼႃႈၼႃႇ 549 ၼႆႉၶႅမ်ႉၵၼ်ၼႃႇ။ သိုဝ်ႉၵႂႃႇလူႇမုၼ်ၸဝ်ႈမုၼ်ၸၢင်းၵေႃႈလႆႈ သိုဝ်ႉၵႂႃႇလူႇၸဝ်ႈပၢႆးမိူင်းၶဝ်ၵေႃႈလႆႈၼႃႇ။ ၵေႃႈလႆႈမီး 76 ၶႃႈ ဢၼ်ၼႆႉမၼ်းလီၸႂ်ၼႃႇ ဢဝ်ပႅတ်ႈႁႂ်ႈၼႃႇ 0843876558 ၼႆႉ ႁႃမႂ်ႇၼႃႇ 0945822853 ၼႆႉ ဢၼ်ၼႆႉလီၶႃႈၼႃႇ။ 0622739516 ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇ 0993162896 ဢၼ်ၼႆႉမီး 31 ၶႃႈ ဢဝ်ပႅတ်ႈႁႂ်ႈၼႃႇ။ တၢင်းပၢႆမၼ်းပဵၼ် 97 လီၶႃႈ 97 လီၶႃႈ။ 97 ၼႆႉ လႆႈငိုၼ်းၵွၼ်ႈယႂ်ႇ လႆႈငိုၼ်းၼမ်ၼမ် ယဝ်ႉၵေႃႈပဵၼ်ၵူၼ်းဝူၼ်ႉ တၢင်းဝူၼ်ႉ တႅတ်ႈၼႅတ်ႈတႅတ်ႈတေႃးၼႃႇ ၵွင်ဝူၼ်ႉၼႆႉၼႃႇ ဝူၼ်ႉလႆႈတႅတ်ႈၼႅတ်ႈ ၶႅမ်ႉလႅပ်ႈၼႃႇ။ ဢၼ်ၼႆႉမီး 67 ၼႃႇ ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇၼႃႇ 096905506167 ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇ 0816982337 ဢဝ်ပႅတ်ႈႁႂ်ႈႁႃမႂ်ႇ 0989775687 6 ဢဝ်ပႅတ်ႈႁႂ်ႈႁႃမႂ်ႇ 0947746596 ဢၼ်ၼႆႉၸႂ်ႉလႆႈၶႃႈ။ ပွင်လီၵေႃႈၸႂ်ႉ ပွင်လီၵေႃႈပႅတ်ႈၼၼ်ႉ 0937216884 ဢၼ်ၼႆႉမီး 37 ၵေႃႈမီး 72 ၵေႃႈမီး 21 ၵေႃႈမီး ဢမ်ႇလီၶႃႈ။ 37 ၵေႃႈတုၵ်ႉၶ 72 ၵေႃႈၽၢၼ်ငိုၼ်း 21 ၵေႃႈပိူၼ်ႈႁၵ်ႉၶႃႈ။ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ လီၵေႃႈ လီၵေႃႈ ဢမ်ႇလီၶႃႈ ဢမ်ႇလီလုၵ်ႈဢိူၺ်း ဢမ်ႇလီ။ 37 ၼႆႉတုၵ်ႉၶၼႃႇ 37 ၼႆႉတူဝ်တုၵ်ႉၶ ၸႂ်တုၵ်ႉၶ။ 72 ၼႆႉၽၢၼ်ငိုၼ်းဝႃႈ 21 ၼႆႉပိူၼ်ႈႁၵ်ႉဝႃႈ ၼၼ်ႉၼႃႇ ဢမ်ႇလီ ဢဝ်ပႅတ်ႈႁႂ်ႈ ႁႃမႂ်ႇ။ 0618731965 ၼႆႉၵေႃႈမီး 18 ၵေႃႈပိူၼ်ႈလႅၼ်ၼႃႇ 73 တူဝ်တုၵ်ႉၶ ၸႂ်တုၵ်ႉၶၼႃႇ 31 တေႃးသယႂ်ႇ ၸႂ်ပိတ်း ၸႂ်လမ် ၺႃး ၺႃးၽေးၼႃႇ 31 ဢမ်ႇလီ ႁႃမႂ်ႇၼႃႇ။ 0965938078 ၼႃႇ ႁႃမႂ်ႇၶႃႈၼႃႇ။ 0979747473 9 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီၶႃႈ။ 0657502003 ႁႃမႂ်ႇၶႃႈ။ မႂ်ႇသုင်ၶႃႈ 09789959598 ၸွင်ႇလီၶႃႈ လီၶႃႈ လီၶႃႈ။ 9889 တင်းပၢႆၵေႃႈ လီဢႃႈ လီဢႃႈ။ 0629428715 ဢၼ်ၼႆႉ ၸႂ်ႉလႆႈၶႃႈ။ 0616877965 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 096868888085 ၼႃႇ ႁၢမ်းဝႆႉၶႃႈ။ 7716316 ႁၢမ်းဝႆႉၶႃႈ။ 0828785417 ၸႂ်ႉလႆႈၶႃႈ။ 0619077599 ႁၢမ်းဝႆႉၶႃႈ။ မႂ်ႇသုင်ၶႃႈ။ တဵမ်ယဝ်ႉၶႃႈ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၼႃႇ။ မႃးၽူပ်ႉၵႂႃႇ မႃးႁူပ်ႉၵၼ်မႂ်ႇ ဝၼ်းၼႆႉၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၼႃႇ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းၵူၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈ ၶၢဝ်းယၢမ်းမႂ်ႇၶႃႈ။ မႂ်ႇသုင်ၶႃႈ။